မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉႁဝ်းမႃးလဵပ်ႈႁဵၼ်း သႅၼ်းသိူဝ်ႇလူတ်ႉ သႅၼ်းသိူဝ်ႇၵႃးၼႆၶႃႈၼေႃႈ။ ဢေႃႈၶႃႈ မၼ်းတေမီးလၢႆလၢႆတူဝ်ၶႃႈ။ ၵူၺ်းၶႃႈ ၶႃႈတေဢဝ်မႃးတူဝ်ၼိုင်ႈ ႁဝ်းမႃးႁဵၼ်းႁူႉၸွမ်းၵၼ်ၶႃႈၼေႃႈ။ တူဝ်ၼၼ်ႉၵေႃႈပဵၼ် ABS ၼႆၶႃႈၼေႃႈ။ ABS ၼႆႉ မၼ်းႁဵတ်းၵၢၼ်ၸိူင်ႉႁိုဝ်၊ သင်ဝႃႈမၼ်းမီးၼႂ်းလူတ်ႉႁဝ်း မၼ်းတေပဵၼ်ၸိူင်ႉႁိုဝ်၊ သင်ဝႃႈမၼ်းဢမ်ႇမီးၼႂ်းလူတ်ႉႁဝ်းၼႆ မၼ်းတေပဵၼ်ၸိူင်ႉႁိုဝ်ၼႆၼၼ်ႉ ႁဝ်းမႃးႁဵၼ်းႁူႉၸွမ်းၵၼ်ၶႃႈၼေႃႈ။ ABS ၼႆႉ လူတ်ႉၵဝ်ႇတႄႉ မၼ်းတေဢမ်ႇမီးၼႆၶႃႈၼေႃႈ၊ မၼ်းတေမီးမႃးၼႂ်းလူတ်ႉမႂ်ႇၸိူဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ABS ၼႆႉ မၼ်းတေပဵၼ်ပလိၵ်ႈႁဝ်းၵူၺ်းၼင်ႇၵဝ်ႇၶႃႈ။ မိူၼ်ၸိူင်ႉၼင်ႇ ပေႃးၶပ်းဝႆးဝႆး ယဝ်ႉၵေႃႈ ႁဝ်းၵႂႃႇၶုၼ်ႇယဵပ်ႇပလိၵ်ႈမၼ်းၼႆ မိူဝ်ႈၼၼ်ႉၶႃႈ ABS မၼ်းတေႁဵတ်းၵၢၼ်ၶႃႈၼေႃႈ။ ဢမ်ႇတၼ်းၵိုတ်းလႆႈၵေႃႈ မၼ်းတေၵိုတ်းၼၼ်ႉၼႃႇၶႃႈ ၶေႃႈလီမၼ်းၶႃႈၼေႃႈ။ ယဝ်ႉၵေႃႈ ၼႂ်းလူတ်ႉႁဝ်းၼႆႉ ႁဝ်းတေႁူႉဝႃႈ ABS ၼႂ်းလူတ်ႉႁဝ်းၼႆႉ မီးဢမ်ႇမီး ပေႃးၼႆၸိုင် ဢေႃႈၶႃႈ ငၢႆႈၶႃႈၼေႃႈ။ ႁဝ်းမႃးၶျႅၵ်ႉၸွမ်းၵၼ်ၶႃႈၼေႃႈဝႃႈ လူတ်ႉႁဝ်းၼၼ်ႉ မီး ABS ႁိုဝ် ဢမ်ႇမီး ABS ႁိုဝ် ၼႆၼၼ်ႉၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းပုတ်ႇသေႃးၵႂႃႇတီႈဢွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တူၺ်းဝႃႈ ၸွင်ႇမီးၾႆး ABS ၼႆၶႃႈၼေႃႈ။ မၼ်းတေပဵၼ်ၾႆးဝူင်းၵူမ် ယဝ်ႉၵေႃႈ တႅမ်ႈ ABS ၼႆ ယူႇၼႂ်းၵၢင်မၼ်းၼႆၶႃႈၼေႃႈ။ သင်ဝႃႈၾႆးဢၼ်ၼၼ်ႉၶိုၼ်ႈမႃး လႄႈဝႃႈ လူတ်ႉႁဝ်းၼၼ်ႉမီး ABS ၼႆၶႃႈၼေႃႈ။ သင်ဝႃႈၾႆးဢၼ်ၼၼ်ႉဢမ်ႇမီး မၼ်းဢမ်ႇၶိုၼ်ႈမႃးၼႆ လႄႈဝႃႈ လူတ်ႉႁဝ်းၼၼ်ႉဢမ်ႇမီး ABS ၼႆၶႃႈၼေႃႈ။ ယဝ်ႉၵေႃႈ တူၺ်းလႆႈထႅင်ႈတီႈၼိုင်ႈၶႃႈၼေႃႈ။ မၼ်းတေမီးၵႆႈတူဝ်တိူမ်းၼမ်ႉမၼ်းပလိၵ်ႈႁဝ်းၼႆႉၼႆၶႃႈၼေႃႈ။ မၼ်းတေပဵၼ်ၵွင်ႇသီႇလဵမ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ မီးသၢႆသီႇသၢႆၼႆၶႃႈၼေႃႈ။ ယဝ်ႉၵေႃႈ တေလႃႈလုၼ်ႈ တေလႃႈၵၼ်ႈ မၼ်းၵေႃႈတေဢမ်ႇမိူၼ်ၵၼ်ၼင်ႇၵဝ်ႇၶႃႈ။ ၵူၺ်းၵႃႈ ၵၼ်ႈၼႆႉတႄႉ မီးၵၼ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တူၺ်းလႆႈထႅင်ႈတီႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လႆႈတူၺ်းထႅင်ႈတီႈၼိုင်ႈၼႆၶႃႈၼေႃႈ။ မၼ်းတေမီးၵႆႈလေႃႉမၼ်းၼႆၶႃႈၼႄႇ သႅၼ်ႇသိူဝ်ႇ ABS မၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈၼႆႉၶႃႈၼႄႇ မၼ်းတေပဵၼ်သႅၼ်ႇသိူဝ်ႇ ယဝ်ႉၵေႃႈ မီးသၢႆသီလမ်လမ်ၼႆၶႃႈၼေႃႈ။ သႅၼ်ႇသိူဝ်ႇမၼ်းၼႆႉ မၼ်းတေယူႇတင်းသီႇလေႃႉၶႃႈၼေႃႈ။ သင်ဝႃႈမီး ABS ပေႃးၼႆၸိုင် မၼ်းတေမီးတင်းသီႇလေႃႉၶႃႈၼေႃႈ။ ၼႆႉၵေႃႈပဵၼ်လၢႆးတူၺ်း ABS ထႅင်ႈတီႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ လႆႈဝႃႈႁူႉယဝ်ႉၶႃႈၼေႃႈ ဝႃႈလူတ်ႉႁဝ်းၼၼ်ႉမီး ABS ႁိုဝ် ဢမ်ႇမီး ABS ႁိုဝ်ၼႆၼၼ်ႉ။ ဢေႃႈၶႃႈ ႁဝ်းမႃးႁဵၼ်းႁူႉၸွမ်းၵၼ်ၶႃႈၼေႃႈ ဝႃႈ ABS ၼႆႉ မၼ်းတေၸွႆႈႁႂ်ႈပလိၵ်ႈႁဝ်းၼၼ်ႉ ပဵၼ်ၸိူင်ႉႁိုဝ်မႃးၼႆၶႃႈၼေႃႈ။ သင်ဝႃႈမီး ABS ၼႆ မၼ်းတေလီၸိူင်ႉႁိုဝ်ၼႆၶႃႈၼေႃႈ။ လူတ်ႉဢၼ်ဢမ်ႇမီး ABS ၼၼ်ႉၼႆၶႃႈၼေႃႈ သင်ဝႃႈႁဝ်းၶပ်းဝႆးဝႆး ယဝ်ႉၵေႃႈ ၺႃးမႃတၢင်းၼႃႈလႄႈ ႁဝ်းၶုၼ်ႇယဵပ်ႇပလိၵ်ႈမၼ်းႁႅင်းႁႅင်းၼႆၶႃႈၼေႃႈ။ ဢေႃႈ မၼ်းတေၽႃႇၵေႃႈပဵၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေပိၼ်ႈၵႂႃႇၵေႃႈပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ယၢမ်ႈႁၼ် လူတ်ႉၽႃႇၵၼ်ၸွမ်းတၢင်းၶႃႈၼေႃႈ။ လူတ်ႉၽႃႇၵၼ် လူတ်ႉပိၼ်ႈၼႆၶႃႈၼေႃႈ။ ၸိူဝ်းၼၼ်ႉ ၵၼ်ႈၼမ် မၼ်းတေဢမ်ႇမီး ABS ၼႆၶႃႈၼေႃႈ။ သင်ဝႃႈလူတ်ႉမီး ABS ၼႆ မၼ်းတေဢမ်ႇပဵၼ်ၸိူင်ႉၼၼ်ၼႆၶႃႈၼေႃႈ။ လူတ်ႉဢၼ်မီး ABS ၼၼ်ႉ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ သင်ဝႃႈႁဝ်းၶပ်းဝႆးဝႆးသေ ၵႂႃႇၺႃးမႃတၢင်းၼႃႈလႄႈ ႁဝ်းၶုၼ်ႇယဵပ်ႇပလိၵ်ႈမၼ်းႁႅင်းႁႅင်းၼႆၶႃႈၼေႃႈ။ ပေႃးဝႃႈႁဝ်းၶုၼ်ႇယဵပ်ႇပၼ်ပလိၵ်ႈမၼ်းႁႅင်းႁႅင်း သင်ဝႃႈလူတ်ႉမီး ABS မၼ်းတေသၼ်ႇမႃးၵႆႈတိၼ်ႁဝ်းၼႆၼႆၶႃႈၼေႃႈ။ ယႃႇပေတူၵ်းၸႂ်ၶႃႈ။ လူတ်ႉဢၼ်မီး ABS ၼၼ်ႉ သင်ဝႃႈႁဝ်းယဵပ်ႇႁႅင်းႁႅင်း ႁဝ်းၶပ်းဝႆးဝႆးသေ ႁဝ်းၵႂႃႇယဵပ်ႇႁႅင်းႁႅင်း မၼ်းတေသၼ်ႇမႃးၵႆႈတိၼ်ႁဝ်းၼၼ်ႉၶႃႈၼေႃႈ။ မိူဝ်ႈၼၼ်ႉ ယႃႇပေတူၵ်းၸႂ်ၶႃႈၼႃႈ ပေႃးဝႃႈ ABS မၼ်းႁဵတ်းၵၢၼ်ၼႆၶႃႈၼေႃႈ။ သင်ဝႃႈႁဝ်းၶပ်းဝႆးဝႆး ယဝ်ႉၵေႃႈ ႁဝ်းၵႂႃႇယဵပ်ႇပလိၵ်ႈမၼ်း ABS မၼ်းႁဵတ်းၵၢၼ်။ ပေႃး ABS မၼ်းႁဵတ်းၵၢၼ် မၼ်းႁဵတ်းၵၢၼ်ၸိူင်ႉႁိုဝ်လႃႇ ပေႃးၼႆၸိုင် မၼ်းတေပွႆႇပၼ်ၼမ်ႉမၼ်းပလိၵ်ႈႁဝ်းၼၼ်ႉၼႆၶႃႈၼေႃႈ။ မၼ်းတေပွႆႇ ယဝ်ႉၵေႃႈပိၵ်ႉ ယဝ်ႉၵေႃႈပွႆႇ ယဝ်ႉၵေႃႈပိၵ်ႉၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈလူတ်ႉႁဝ်းၼၼ်ႉ ၵိုတ်းဝႆးၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ တၢၼ်ႇၽႃႇၵေႃႈ မၼ်းတေဢမ်ႇၽႃႇၼႆၶႃႈၼေႃႈ။ တၢၼ်ႇပိၼ်ႈၵေႃႈ မၼ်းတေဢမ်ႇပိၼ်ႈၼႆၶႃႈၼေႃႈ။ ပေႃးဝႃႈ ABS မၼ်းႁဵတ်းၵၢၼ်ၼႆၶႃႈၼေႃႈ။ ၼႆႉၶႃႈ ပဵၼ်ၶေႃႈလီၶွင် ABS ၼႆၶႃႈၼေႃႈ။ ဢေႃႈၶႃႈ သင်ထၢမ်ၶႃႈဝႃႈ လူတ်ႉမီး ABS ၼႆႉ လီယူႇႁႃႉ၊ ဢမ်ႇၼၼ် လူတ်ႉဢမ်ႇမီး ABS ၼႆႉ လီယူႇၼႄႇ ပေႃးၼႆၸိုင် ၶႃႈတေတွပ်ႇဝႃႈ လူတ်ႉဢၼ်မီး ABS ၼၼ်ႉ လီၵႂႃႇၶႃႈဢေႃႈ။ သင်ဝႃႈပီႈၼွင်ႉႁဝ်း မီးၶေႃႈထၢမ်သင်သေဢမ်ႇဝႃႈၼႆၵေႃႈ ၸွႆႈၶွမ်းမႅၼ်ႉဝႆႉပၼ် တၢင်းတႂ်ႈၼႆႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ သင်ဝႃႈပီႈၼွင်ႉႁဝ်း ၶႂ်ႈႁူႉသင် ၶႂ်ႈႁႂ်ႈၶႃႈႁဵတ်းဝီႇတီႇဢူဝ်ႇ ၵဵဝ်ႇၵပ်းလူတ်ႉၵႃးၼႆႉ လွင်ႈဢီႈသင်သေဢမ်ႇဝႃႈၼႆၶႃႈၼေႃႈ ၸွႆႈတႅမ်ႈဝႆႉပၼ် တၢင်းတႂ်ႈၼႆႉၵေႃႈလႆႈၶႃႈၼေႃႈ။ တႃႇႁႂ်ႈပီႈၼွင်ႉတႆးႁဝ်း ပေႃးတေလႆႈၶိုတ်းပိူင်ၵႂႃႇၼၼ်ႉ ၶႃႈယိၼ်းလီၸွႆႈထႅမ်ပၼ်ၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၾေႃးလူဝ်းပၼ်ၶႃႈသေဢမ်ႇၶႃႈ။ သင်ဝႃႈပဵၼ်ၼႂ်း ယူႇထုပ်ႉၵေႃႈ ၵူတ်းသပ်ႉသၶရၢႆႉ ႁိုဝ် ၵူတ်းတိတ်းတၢမ်းပၼ်ၶႃႈၼႆၶႃႈၼေႃႈ။ ႁႂ်ႈၶႃႈမီးႁႅင်းၸႂ် တႃႇတေႁဵတ်းဝီႇတီႇဢူဝ်ႇမႃးပၼ်ပီႈၼွင်ႉၶဝ် လႆႈႁူႉလႆႈႁၼ်ၵၼ်ၵႂႃႇၼၼ်ႉၼႆၶႃႈၼေႃႈ။